မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆးတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူဝ်ႇ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ၽွင်းလူင်ၾၢႆႇၵႅတ်ႇၶႄ လူင်ပွင်ၸိုင်ႈမိူင်းမၢၼ်ႈ ပိုၼ်ၽၢဝ်ႇဝႃႈ တေၵႂၢတ်ႇလၢင်ႉၼႃႈလိၼ် ၼႂ်းၸိုင်ႈတႆးပွတ်းႁွင်ႇ။ ပၢင်တိုၵ်းယင်းပႆႇယဵၼ်လႄႈ ၵူၼ်းပၢႆႈၽေး ၼႂ်းဝဵင်းၵျွၵ်ႉမႄး မီး 4000 ပၢႆယဝ်ႉ။ ပၢင်ၽိုၵ်းၽွၼ်ႉမေႃသွၼ် ႁူင်းႁဵၼ်းထမ်ႇမ ပိုတ်ႇလၢႆလၢႆတီႈ ဢိၵ်ႇၶၢဝ်ႇငၢဝ်းဢၼ်လီသူၼ်ၸႂ် လၢႆလၢႆႁူဝ်ၶႃႈဢေႃႈ။ မိူဝ်ႈဝၼ်းလိူၼ် 3 မူၼ်းၼႆႉ ပီႈၼွင်ႉၵူၼ်းမိူင်းၵုၼ်ႁဵင် ၸတ်းႁဵတ်းပၢင်လူႇတၢၼ်း ၸရွပ်ႈသႃလႃး တႃႇၶူးမေႃတႆး ၸဝ်ႈၵၢင်းသိူဝ်ၼႆၶႃႈဢေႃႈ။ ဢၼ်ဢဵင်းဢၢၼ်းဝႆႉတႄႉ ပိူဝ်ႈဝႃႈၸိူဝ်းလႄႈၼႆႉ လိူၼ် 3 မူၼ်းၼၼ်ႉ ဢဵင်းဢၢၼ်းဝႃႈ ႁႂ်ႈပဵၼ်ပွႆးၵူႈပီၵူႈပီယဝ်ႉလႄႈ ပဵၼ်တီႈၸဝ်ႈၶူးမေႃ လိုဝ်းလင်လူင်ႁဝ်းယဝ်ႉၵေႃႈ ၵွပ်ႈပိူဝ်ႈမၼ်းပဵၼ်ၸိူင်ႉၼၼ်လႄႈၼႃႇ ႁႂ်ႈပိူၼ်ႈပေႃးလႆႈႁူႉ တေႃႇၸူဝ်ႈမိူင်းၼႆလႄႈ ႁဝ်းၵေႃႈတေ ပေႃးဝႃႈဢမ်ႇႁဵတ်းပွႆးၼႆ မၼ်းၵေႃႈ ပိူၼ်ႈၵေႃႈတေဢမ်ႇႁူႉၼၼ်ႉၼႃႇၼေႃႈ။ ၵမ်းၼႆႉ ဢွၼ်တၢင်းၵေႃႈ ႁဝ်းႁဵတ်းပွႆးၼႆႉၵေႃႈ ႁမ်ႉလႆႈၶၢၼ်းၸႂ်ၵၼ်ယဝ်ႉလႄႈ ပွႆးၵေႃႈ ပႆႇၶိုၼ်းႁၼ်ပီၼႆႉပီ ပီၼႆႉတႄႉ လႆႈဝႃႈ ၶိုၼ်ႈသၢင်ႈၶိုၼ်ႈသုင်မႃး ၶၢဝ်ႇၵေႃႈ တေလိုဝ်းလင်မႃးယွတ်ႈၼႆၼၼ်ႉ ၶႂ်ႈပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ။ ပၢင်လူႇတၢၼ်းၼႆႉ ၸတ်းႁဵတ်းမိူဝ်ႈဝၼ်းလိူၼ် 3 မူၼ်း ဝၼ်းထီႉ 23 လိူၼ်ၾႅပ်ႇဝႃႇရီႇ တီႈဝၢၼ်ႈလဝ်း ႁိမ်းၾင်ႇၼမ်ႉပၢင် ဢိူင်ႇဝၢၼ်ႈလဝ်း ၸႄႈဝဵင်းၵုၼ်ႁဵင် ၸိုင်ႈတႆးပွတ်းၸၢၼ်း။ ၶိုၼ်ႈမႃးႁႃ ဢွၼ်ၵၼ်ၶိုၼ်ႈမႃးႁဵတ်း ၽူႈပွင်ၵၢၼ်ၼႂ်းဢိူင်ႇဝၢၼ်ႈလဝ်းၼႆႉ လႆႈမႃး 5 ပီ 5 ပီၼႆႉ ၶဝ်ၵေႃႈလႆႈၶၢၼ်းၵၼ်မႆႈမၼ်းၼႆႉ မွၵ်ႈ 7 ဝၼ်းၼႆႉ ၸင်ႇၵွႆႈပေႃးႁဵတ်း သရွပ်ႈၼႆႉ ဢၼ်ၶၢၼ်းမႆႈယွႆႈၼၼ်ႉၼေႃႈ မွၵ်ႈ 7 ဝၼ်းၼႆႉၼႃႇ ၸင်ႇၵွႆႈပေႃးႁဵတ်းပေႃးသၢင်ႈဢႃႈ ယဝ်ႉဢႃႈ ပီလဵဝ်ပီၼၼ်ႉ မႆႈသၢင်ႈ ပႆႇယၢပ်ႇၽိုတ်ႇၼႆ ႁႃးသွင်ၵေႃႉ ၶတ်းၸႂ်လႄႈ ႁႃးၸူးငိုၼ်းၼႆႉ ႁႃးႁဵတ်းဢႃႈ ႁႃးၸႃႉႁဵတ်းၼႆၵေႃႈ လိူၼ် 5 မႂ်ႇ 3 ၶမ်ႈယဝ်ႉၼေႃႈ လိူၼ် 5 မႂ်ႇ 3 ၶမ်ႈ 2015 ၼေႃႈ လိူၼ်ထိုင်မႃး 2016 ၼႆၵေႃႈ လႆႈလူႇတၢၼ်းမိူၼ်ၼႆဢႃႈ။ သရွပ်ႈၼႆႉ တေႁဵတ်းၼႂ်းလိူၼ်ဢေႇပရႄႇ 2015 တေႃႇယဝ်ႉတူဝ်ႈလီငၢမ်း လႆႈၸႂ်ႉငိုၼ်းမွၵ်ႈ 3 လၢၼ်ႉတႅၼ်း။ လွင်ႈဢၼ်လွင်ႈယၢပ်ႇၽိုတ်ႇတႄႉ ယၢပ်ႇၵူႈမဵဝ်းမဵဝ်းၶႃႈ။ ၵူဝ်ၶဝ်ႈၽၵ်းဢမ်ႇပေႃးၵိၼ်ႁေ လွင်ႈၼိုင်ႈ သမ်ႉမႃးထႅင်ႈ ၼမ်ႉၵေႃႈၶၢၼ်ၸႂ်ၼေႃႈ။ သမ်ႉလွင်ႈႁိူဝ်း လွင်ႈဢၼ်ၶၢမ်ႈတႃႈၶၢမ်ႈတိုင်ႇၵေႃႈယၢပ်ႇ။ ဢၼ်ၸုမ်းသိုဝ်ႈတႄႉ ၸုမ်းသိုဝ်ႈၶႃႈ။ ဝၼ်းထီႉ 24 လိူၼ်ၾႅပ်ႇဝႃႇရီႇၼႆႉ ၽွင်းလူင်ၾၢႆႇၵႅတ်ႇၶႄ လူင်ပွင်ၸိုင်ႈမိူင်းမၢၼ်ႈ ပိုၼ်ၽၢဝ်ႇ ၼႂ်းၸေႈပိုၼ်ၶၢဝ်ႇ မျၢၼ်ႇမႃႇဢလိၼ်းဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ပဵၼ်ၽူႈယႃႉၶေႃႈတိုဝ်းၵမ် တပ်ႉသိုၵ်းမၢၼ်ႈ ဢၼ်ပဵၼ်ပုၼ်ႈၽွၼ်းလူင်သၢမ်ယိူင်ႈ။ တပ်ႉသိုၵ်းတဢၢင်းသမ်ႉ ပဵၼ်ၸုမ်းၵေႃႇၵၢၼ်ႁၢႆႉ ဝႃႈၼႆ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉလၢတ်ႈဝႃႈ ၸႂ်ႉသိုၵ်းတႆးထွႆဢွၵ်ႇပိုၼ်ႉတီႈပၢင်တိုၵ်း ၼႂ်းၸိုင်ႈတႆးပွတ်းႁွင်ႇသေတႃႉ သိုၵ်းတႆးဢမ်ႇထွႆထွၼ်သေဢမ်ႇၵႃး ယင်းတိုၵ်ႉထႅမ်ႁႅင်းသိုၵ်း ၶိုၼ်ႈမႃးထႅင်ႈလႄႈ ၸင်ႇပဵၼ်ပၢင်တိုၵ်းၵၼ်။ ၵွပ်ႈၼၼ် သိုၵ်းမၢၼ်ႈတေၵႂၢတ်ႇလၢင်ႉၼႃႈလိၼ် ဝႃႈၼႆ။ ၾၢႆႇတပ်ႉသိုၵ်းတႆး တုမ်ႉတွပ်ႇတီႈၸုမ်းသိုဝ်ႇၶၢဝ်ႇဝႃႈ သိုၵ်းတႆးပဵၼ်တပ်ႉသိုၵ်းၵူၼ်းမိူင်းတႆး ၵႂႃႇၼႂ်းၼႃႈလိၼ်တႆးလႆႈၵူႈတီႈ။ ၵႃႈဢမ်ႇဢုပ်ႇဢူဝ်းၵႄႈလိတ်ႈတင်း သိုၵ်းတဢၢင်းလႆႈၼၼ်ႉ တိုၼ်းတေဢမ်ႇထွႆပၼ် ဝႃႈၼႆ။ တႃႇတေပိုတ်ႇႁူင်းႁဵၼ်းထမ်ႇမၵူႈတီႈတီႈၼႆႉ တၵ်းလႆႈမီးမေႃသွၼ်ၼမ်ၼမ်လႄႈ လိူၼ်ပူၼ်ႉမႃးၼႆႉ ၼႂ်းၸိုင်ႈတႆးလၢႆလၢႆတီႈ လႆႈၸတ်းႁဵတ်းပၢင်ၽိုၵ်းၽွၼ်ႉမေႃသွၼ်ႁူင်းႁဵၼ်းထမ်ႇမ။ ၶၢဝ်းတၢင်းလၢႆလၢႆပီမိူင်းၵူၼ်းၼေႃႈ ၵူၺ်းၵႃႈဝႃႈ ႁဝ်းသွၼ်ၼႆႉ ႁဝ်းမီးသုၼ်ႇလႆႈသွၼ်ၶၢဝ်းမႆႈ 1 လိူၼ် လိူၼ်ပၢႆ မွၵ်ႈၵႃႈၼၼ်ႉၵေႃႈၼၼ်ႉၼႃႇ လုၵ်ႈဢွၼ်ႇႁဝ်းၼႆႉ မၼ်းယၢၼ်ၵႆထမ်ႇမၵႂႃႇဢိတ်းၼိုင်ႈၼႆႉ ႁၼ်ထိုင်ၼင်ႇၼၼ်သေလႄႈၼႆႉ ၼင်ႇႁိုဝ်လုၵ်ႈဢွၼ်ႇႁဝ်းၼၼ်ႉ ပေႃးတေၸမ်ထမ်ႇမမႃးၼၼ်ႉၼႆႉ ပေႃးဝႃႈထမ်ႇမမီးၼႂ်းၸႂ် ၼႂ်းဢူၵ်းၼႂ်းၸႂ်ၵေႃႈ လုၵ်ႈဢွၼ်ႇႁဝ်းၵေႃႈ တေဢမ်ႇပေႃးလိူင်ႇၼႆႉ ႁၼ်ထိုင်ၼင်ႇၼႆသေလႄႈ ဝႃႈၸဝ်ႈၶဝ်ၵေႃႈ တေၶတ်းၸႂ်ဢဝ်ၶၢဝ်းယၢဝ်းၼၼ်ႉၼေႃႈ။ ႁူင်းႁဵၼ်းထမ်ႇမၼၼ်ႉ မၼ်းတေပဵၼ်ဢၼ်ၶၢဝ်းယၢဝ်း တေၵႂႃႇ တင်းပီတင်းပီၸိူင်ႉၼၼ်ၼႃႇ။ ဝၼ်းဢႃးတိတ်ႉ ၵူႈဝူင်ႈၵူႈဝူင်ႈၼႆႉ လုၵ်ႈဢွၼ်ႇႁဝ်းၵေႃႈ လႆႈတူဝ်ထူပ်းထမ်ႇမမႃးၼႆႉ ယဝ်ႉၵေႃႈ ဢိင်ဢဝ်တီႈၼႂ်းထမ်ႇမၼႆႉသေလႄႈ လုၵ်ႈဢွၼ်ႇႁဝ်းၵေႃႈ တေလႆႈဢဝ်ထမ်ႇမသေလႄႈ ပူၵ်းပွင်ပၼ်ၽဝၶဝ်ၵႂႃႇၼႆႉ။ ၼႂ်းလိူၼ်ၾႅပ်ႇဝႃႇရီႇၼႆႉ မီးပၢင်ၽိုၵ်းၽွၼ်ႉမေႃသွၼ်ႁူင်းႁဵၼ်းထမ်ႇမႁႃႈတီႈ ဝၼ်းထီႉ 9 တေႃႇ 13 ပိုတ်ႇတီႈၵျွင်းလွႆမုင်ႈ ၸႄႈဝဵင်းၼွင်ၶဵဝ်။ လုၵ်ႈႁဵၼ်းမီး 96 ၵေႃႉ။ ဝၼ်းထီႉ 15 ထိုင် 19 သမ်ႉ ပိုတ်ႇတီႈၵျွင်းပျွင်ႇၶွင်း ၸႄႈဝဵင်းၵျွၵ်ႉမႄး လုၵ်ႈႁဵၼ်းမီး 256 ၵေႃႉ။ ဝၼ်းထီႉ 14 ထိုင် 18 ပိုတ်ႇတီႈၵျွင်းၼွင်ၼၢဝ် ၸႄႈဝဵင်းပၢင်ႇဢူးလူင် လုၵ်ႈႁဵၼ်းမီး 43 ၵေႃႉ။ ဝၼ်းထီႉ 16 တေႃႇ 25 သမ်ႉ ပိုတ်ႇတီႈၵျွင်းၼမ်ႉႁူးၽြႃးထၢမ် ၸႄႈဝဵင်းလၢႆးၶႃႈ လုၵ်ႈႁဵၼ်းမီး 396 ၵေႃႉ။ ဝၼ်းထီႉ 25 တေႃႇ 29 သမ်ႉ ပိုတ်ႇတီႈၵျွင်းၵၢင် ၸႄႈဝဵင်းသႅၼ်ဝီ လုၵ်ႈႁဵၼ်းမီး 208 ၵေႃႉ။ ယိူင်းဢၢၼ်းလူင်ႁူင်းႁဵၼ်းထမ်ႇမတႄႉ တွၼ်ႈတႃႇၼေႃႇတႅၼ်းၶိူဝ်း တေလႆႈႁဵၼ်းဢဝ်ထမ်ႇမၼမ်ၼမ်သေ ပူၵ်းပွင်ၽဝၸဝ်ႈၵဝ်ႇ သိုပ်ႇပူၵ်းပွင်ၽဝၵူၼ်းၼုမ်ႇ ပၢၼ်သိုပ်ႇပၢၼ် ဝႃႈၼႆ။ လုၵ်ႈဢွၼ်ႇႁဝ်း လုၵ်ႈဢွၼ်ႇၵူၼ်းမိူင်းႁဝ်းၼႆႉ ၵူႈတီႈၵူႈလႅၼ်ၼႆႉ ၶႂ်ႈႁႂ်ႈဢဝ်ထမ်ႇမ ၸႂ်လႄႈ ပူၵ်းပွင်ပၼ်ၽဝလုၵ်ႈဢွၼ်ႇၵူၼ်းမိူင်းႁဝ်းသေဢမ်ႇၵႃး ယဝ်ႉၵေႃႈ ယႃႇပေယၢၼ်ၵႆထမ်ႇမၼႆၼေႃႈ။ ပေႃးဝႃႈႁဝ်းယၢၼ်ၵႆထမ်ႇမၼႆၵေႃႈ လုၵ်ႈဢွၼ်ႇႁဝ်း တေလႆႈႁုၼ်ႈမုၼ်းမႂ်ႇ ဢၼ်ၼေႃႇတႅၼ်းၶိူဝ်းမႃး တေလႆႈပဵၼ်ၵူၼ်းလူင်ဝၼ်းမိူဝ်းၼႃႈၼၼ်ႉၼႆ မၼ်းတေႁႃယၢပ်ႇ ယဝ်ႉၵေႃႈ တေပဵၼ်ၵူၼ်းလိူင်ႇၵႂႃႇ တင်းၼမ်တင်းလၢႆၼႆလႄႈ ၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ်သမ်ႉ ဢၼ်ႁဝ်းဢမ်ႇႁၼ်ထိုင်သိုၵ်းယဵၼ်ဢၼ်ၶဝ်ႈမႃးယူႇၼႂ်းမိူင်းႁဝ်း မီးတင်းၼမ်တင်းလၢႆ။ ၼင်ႇႁိုဝ်လုၵ်ႈဢွၼ်ႇႁဝ်း ပေႃးတေဢမ်ႇယၢၼ်ၵႆထမ်ႇမၼၼ်ႉၼႆ ၶႅၼ်းတေႃႈဢွၼ်ၵၼ်ၽိုၵ်းႁဵၼ်းထမ်ႇမၵၼ် ၵူႈတီႈၵူႈလႅၼ် ၵူႈဝၢၼ်ႈၵူႈမိူင်းၼႆ ၶႂ်ႈသင်ႇထိုင်ၼင်ႇၼႆၼႃႇ။ ယိူင်းဢၢၼ်းႁႂ်ႈမေႃႁၵ်ႉသႃထိင်းသိမ်းသိင်ႇဝႅတ်ႉလွမ်ႉၼႆသေ ၸုမ်းၵပ်းသၢၼ်လွင်ႈၼၢင်းယိင်းတႆး သွၼ်း ၸတ်းႁဵတ်းပၢင်သွၼ် ၵဵဝ်ႇၵပ်းသိင်ႇဝႅတ်ႉလွမ်ႉ။ ႁႂ်ႈၵူႈၵေႃႉၼႆႉ မေႃႁၵ်ႉသႃသိင်ႇဝႅတ်ႉလွမ်ႉၼႆႉ ၵွပ်ႈပိူဝ်ႈဝႃႈ ႁဝ်းၶႃႈၼႆႉ ၸူဝ်ႈႁဝ်းၶႃႈၼႆႉ မၼ်းဢမ်ႇၸႂ်ႈဝႃႈ တေယူႇၵႂႃႇၵမ်းၵႄႈၼၼ်ႉၶႃႈၼေႃႈ။ လၢၼ်ႁဝ်းလုၵ်ႈႁဝ်း တေမႃးထႅင်ႈတင်းၼမ်။ တေႃႈလဵဝ်ၼႆႉၵေႃႈ ၵဵဝ်ႇၵပ်းသိင်ႇဝႅတ်ႉလွမ်ႉၼႆႉ မိူၼ်ၸိူင်ႉၼႂ်းမိူင်းႁဝ်းၼႆႉၵေႃႈ ၽေးတၵႃႉၽေးၶႃႈၼေႃႈ၊ ၵမ်းၼမ်ႉလူပ်ႉဝႃႈ ၵမ်းမႃးၾႆးမႆႈဝႃႈ ၽေးတၵႃႉၽေးၸိူင်ႉၼႆၼႆႉ ပေႃးယူႇမႃးထႅင်ႈဢိတ်းၼႆႉ သိင်ႇဝႅတ်ႉလွမ်ႉႁဝ်း ပေႃးဢမ်ႇထိင်းသိမ်းၼႆၵေႃႈ မၼ်းတေတုၵ်ႉၶမႃးတိၵ်းတိၵ်းၶႃႈၼေႃႈ။ ၵွပ်ႈပိူဝ်ႈၼၼ် ယိူင်းဢၢၼ်းၼႆႉယဝ်ႉၵေႃႈ ၵူၼ်းမိူင်းတႆးႁဝ်းၶဝ်ၶႃႈၵေႃႈ ႁႂ်ႈမေႃႁၵ်ႉသႃသိင်ႇဝႅတ်ႉလွမ်ႉႁဝ်းၼႆၶႃႈၼေႃႈ။ ပၢင်သွၼ်ထိင်းသိမ်းသိင်ႇဝႅတ်ႉလွမ်ႉ ပွၵ်ႈၵမ်းထီႉ 3 ၼႆႉ ၸတ်းႁဵတ်းဝၼ်းထီႉ 22 တေႃႇ 27 ၶၢဝ်းတၢင်း 6 ဝၼ်း တီႈဝတ်ႉဝေႇလုဝုၼ်ႇ ဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း။ လုၵ်ႈႁဵၼ်းမီး 29 ၵေႃႉ။ လၢတ်ႈလွင်ႈသိင်ႇဝႅတ်ႉလွမ်ႉၼၼ်ႉၼႃႇ ၵေႃႈသိင်ႇဝႅတ်ႉလွမ်ႉၼႆႉ မၼ်းပဵၼ်ဢီႈသင် မႂ်းၵေႃႈ သၽႃႇဝသိင်ႇဝႅတ်ႉလွမ်ႉ ပဵၼ်ဢီႈသင် ယဝ်ႉၵေႃႈ သိင်ႇဝႅတ်ႉလွမ်ႉ ၵူၼ်းႁဵတ်းသၢင်ႈ ပဵၼ်ဢီႈသင် ယဝ်ႉၵေႃႈ ဢၼ်လွင်ႈသိင်ႇဝႅတ်ႉလွမ်ႉၼႆႉ မၼ်းလမ်ႇလွင်ႈၵႃႈႁိုဝ်ၼၼ်ႉၼႃႇၼေႃႈ။ လႄႈ ၼႂ်းၵႄႈသိင်ႇဝႅတ်ႉလွမ်ႉ လႄႈ ၶူဝ်းၶွင်ၽိင်ႈတိုၼ်း မၼ်းၵေႃႈတေပႃးၸွမ်းၸိူင်ႉၼႆၼႃႇၼေႃႈ။ လႄႈ ပႃႇထိူၼ်ႇ ပႃႇမႆႉ တူၼ်ႈမႆႉႁဝ်းၼႆႉ မၼ်းၵေႃႈတေဢိၵ်ႇပႃးၸိူင်ႉၼႆၼၼ်ႉၼႃႇ။ လႄႈ လွင်ႈၵၢၼ် ၼႂ်းၵႄႈသိင်ႇဝႅတ်ႉလွမ်ႉ သၽႃႇဝသိင်ႇဝႅတ်ႉလွမ်ႉ ၶူဝ်းၶွင်ၽိင်ႈတိုၼ်း လႄႈ လွင်ႈၶတ်းယႅင်ႈၵၼ်ၼၼ်ႉၼႃႇ လွင်ႈၶတ်းယႅင်ႈၵၼ် လႄႈ လွင်ႈမီးပၼ်ႁႃၵၼ် လႄႈ ႁၢမ်ႈၵဵဝ်ႇၵပ်းၵၼ်တင်းၵၢၼ်လူင်းတိုၼ်းသေ လႄႈ ၵၢၼ်ပၢႆးမိူင်းသေ ယဝ်ႉၵေႃႈ ၵၢၼ်ပၢႆးမၢၵ်ႈမီးသေ ၼၼ်ႉၼႃႇၼေႃႈ။ ပေႃးလဵဝ် မိူၼ်မိူင်းပိူၼ်ႈ ပေႃးလဵဝ်ၸိူင်ႉၼႆၵေႃႈ ႁႅင်ႈၵႂႃႇၸိူင်ႉၼႆၵေႃႈ ၵွပ်ႈပိူဝ်ႈဝႃႈ ပိူၼ်ႈဢမ်ႇမီးတူၼ်ႈမႆႉၸိူင်ႉၼႆၶႃႈၼေႃႈ။ ထႃႈလႄႈ ပေႃးလဵဝ်ၼႆႉ ၶႂ်ႈထိင်းသိမ်းၼႆၵေႃႈ ႁၵ်ႉသႃတူၼ်ႈမႆႉ ၶႂ်ႈပုၵ်ႇဝႆႉတူၼ်ႈမႆႉလၢႆလၢႆၸိူင်ႉၼႆၶႃႈ။ မိူဝ်ႈပေႃးလဵဝ်ၼႆႉ မီးၵႃႈၵူၼ်းတတ်းၵူၺ်းၶႃႈၼေႃႈ ဢမ်ႇမီးၵူၼ်းပုၵ်ႇၼႆၶႃႈ။ ၶႂ်ႈဢွၼ်ႁူဝ်ၵူၼ်းဝၢၼ်ႈၵူၼ်းမိူင်းၶဝ် ၸွႆႈၵၼ်ပုၵ်ႇတူၼ်ႈမႆႉလၢႆလၢႆ မၼ်းၵေႃႈတေၸွႆႈႁႄႉၵင်ႈလၢႆလၢႆမဵဝ်းၼၼ်ႉၶႃႈၼေႃႈ။ မိူဝ်ႈၵူႈပွၵ်ႈ မိူဝ်ႈၵွၼ်ႇ ႁဝ်းပႆႇႁဵတ်းယႃႉပႃႇဝႃႈ ၶုတ်းမေႃႇႁႄႉဝႃႈ ႁဵတ်းၶူင်းၵၢၼ်ယႂ်ႇယႂ်ႇလူင်လူင် ဢဝ်ၸိူဝ်းၼႆႉၼၼ်ႉၼႃႇၼေႃႈ။ မိူဝ်ႈႁဝ်းပႆႇယႃႉမၼ်းၼႆႉၼႃႇ ႁဝ်းပႆႇႁၼ်မႅၼ်ႈဝႃႈ ၼမ်ႉထူမ်ႈယႂ်ႇယႂ်ႇ ၺႃးလူမ်းလႅင်ႉ လူမ်းၽီႁုင်ယႂ်ႇယႂ်ႇ ဢိင်ႇသၼ်ႇယႂ်ႇယႂ်ႇ ပဵၼ်ၵႂႃႇၵူႈၸိူဝ်ႉ မၢၵ်ႇႁဵပ်းတူၵ်းယႂ်ႇယႂ်ႇ ၸိူဝ်းၼႆႉမၼ်းႁၼ်ၼႃႇ။ ၵူၺ်းၵႃႈ တူၺ်းဢဝ်မိူဝ်ႈ တႄႇဢဝ်မိူဝ်ႈ 2008 မႃးၵူၺ်းလႃႈ ႁဝ်းလွၼ်ႉလႆႈႁၼ်ၼႃႇ ၵိတ်ႉၵေႃႈၶဝ်ႈမႃး ဢိင်ႇသၼ်ႇၵေႃႈ ၵူၼ်းႁဝ်းတၢႆၼမ်ၼႃႇ မိူၼ်ၸိူင်ႉ တေႃႇမႃးမိူင်းတႆးႁဝ်း သၼ်ႇၵေႃႈတၢႆၼမ်ၼႃႇၼေႃႈ။ ၸိူင်ႉၼႆမႃး ၵမ်းၼႆႉ ၼမ်ႉထူမ်ႈၵေႃႈလၢႆပွၵ်ႈၼႃႇ ၼႃႇ ၼႆႉၵေႃႈ မၼ်းၵေႃႈပဵၼ်မႃး ဢၼ်ၼႆႉ ႁဝ်းဢမ်ႇလႆႈမုင်ႈမွင်းဝႆႉ ဝႃႈမၼ်းတေပဵၼ်သင်ၼၼ်ႉၼေႃႈ။ ၵူၺ်းၵႃႈ မၼ်းပဵၼ်မႃးမူတ်းဢႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈၶိင်ႇမႆႈၼႆႉ တေႃႈလဵဝ်ၼႆႉ တေလႆႈၺႃးၼႃႇ ၼမ်ႉႁႅင်ႈဢဝ် တေလႆႈၶိမ်ၵၼ်ၼႃႇ ၵမ်းၼႆႉမႃး ဢၼ်ၼမ်ႉႁႅင်ႈဢႃႈ ပေႃးၼမ်ႉႁႅင်ႈႁေ ၵမ်းၼႆႉမႃး မႆႈမႃး ဢမ်ႇၸႂ်ႈၼႆ မႆႈမႃးၼႆၵေႃႈ ၽေးၾႆးၼႆၵေႃႈ မၼ်းၵေႃႈတေပဵၼ်မႃး။ ႁဝ်းၵေႃႈ ၾႆးမႆႈႁူႉလၢႆတီႈၼႃႇ ဢၼ်ၼႆႉၵေႃႈ ႁၼ်မႃး မိူဝ်ႈၵူႈပွၵ်ႈ ပူၼ်ႉမႃး မိူဝ်ႈၵွၼ်ႇ 10 ပီၼႆႉ ႁဝ်းဢမ်ႇပႆႇႁၼ်ၼႆပေႃႈ။ ၵူၺ်းၵႃႈ တေႃႈလဵဝ်ၼႆႉ တႄႇဢဝ်ၼႆႉၵႂႃႇ မၼ်းတႄႇဢဝ်မိူဝ်ႈၼႃႈၶရိတ်ႉသမၢတ်ႉ ပေႃးဢၼ်ၼပ်ႉၵႂႃႇတၢင်းၼႃႈ ပေႃးႁဝ်းဢမ်ႇထိင်းသိမ်းသိင်ႇဝႅတ်ႉလွမ်ႉၶိုၼ်း ႁဝ်းဢမ်ႇထိင်းၶိုၼ်း ၼမ်ႉလိၼ်ႁိၼ်ၽႃႁဝ်းၶိုၼ်းၼႆၼႆႉ ၵၢၼ်ပၼ်ႁႃလွင်ႈ ၽေးသၽႃႇဝလႄႈသင် ၽေး ၵွပ်ႈၵိူတ်ႇၶိုၼ်ႈ ၵွပ်ႈသၽႃႇဝလႆႈသင်ၼၼ်ႉၼႃႇၼေႃႈ။ ၸိူင်ႉၼႆၼႆၵေႃႈ မၼ်းၵေႃႈတေၵိူတ်ႇၶိုၼ်ႈမႃးယႂ်ႇလူၺ်ႈၼႆထႅင်ႈ။ တပ်ႉသိုၵ်းတဢၢင်း TNLA လႄႈ တပ်ႉသိုၵ်းၸိုင်ႈတႆး RCSS/SSA တိုၵ်ႉၶဵင်ႈၶႅင်ၵၢၼ်သိုၵ်းယူႇလႄႈ ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းၵျွၵ်ႉမႄး ၼမ်မႃးၵူႈမိုဝ်ႉၵူႈဝၼ်း။ ႁၼ်တေႃႇယၢမ်းလဵဝ် ၵူၼ်းပၢႆႈၽေးသိုၵ်း မီးယူႇ 4000 ပၢႆ။ ပၢင်သဝ်းၵူၼ်းပၢႆႈၽေး မီး 20 တီႈ။ လုၵ်ႈႁဵၼ်းၸၼ်ႉငဝ်ႈလႄႈၸၼ်ႉၵၢင် တွပ်ႇလိၵ်ႈယဝ်ႉသေတႃႉ ပႆႇၸၢင်ႈပွၵ်ႈၶိုၼ်းႁိူၼ်း။ ယင်းတိုၵ်ႉလႆႈယူႇသဝ်းဝႆႉ ၸွမ်းပေႃႈမႄႈပီႈၼွင်ႉၽႂ်မၼ်း ၼႂ်းပၢင်သဝ်းၵူၼ်းပၢႆႈၽေး။ လုၵ်ႈႁဵၼ်းၸၼ်ႉ 10 သမ်ႉ မႅၼ်ႈၽွင်းႁၢင်ႈႁႅၼ်းတႃႇတွပ်ႇလိၵ်ႈ။ ၵူၼ်းပၢႆႈၽေးသိုၵ်းတင်းမူတ်း ယင်းတိုၵ်ႉလူဝ်ႇတၢင်းၸွႆႈထႅမ်ယူႇ ဝႃႈၼႆ။ ႁဝ်းတူၵ်းဝူင်ႈၵၢင် တေႃႉသင်ႇလႄႈ ၵွၼ်ႇသလမ်းၶႃႈ။ တၢင်းယၢပ်ႇၽိုတ်ႇတႄႉ ဢမ်ႇမီးၶႃႈ။ ၵူၺ်းၵႃႈ မၼ်းၸမ်ႁဝ်းၶႃႈ ၶႃႈႁဝ်းၶဝ်ၵူဝ်ၶႂ်ႈပၢႆႈမႃးၸိူင်ႉၼၼ်ၵူၺ်းၶႃႈ။ ဢမ်ႇလႆႈပၢႆႈမႃးမူတ်းၶႃႈ။ ပၢႆႈမႃးႁဝ်းၵူၼ်းၸဵတ်းၵေႃႉၵူၺ်းၶႃႈ။ ဢမ်ႇလႆႈပၢႆႈၼမ်ၶႃႈ။ မီးႁဝ်း ဢၼ်မႃးယူႇဝႆႉၵျွင်းၼႆႉ မီးၸဵတ်းၵေႃႉၵူၺ်းၶႃႈ။ လိူဝ်သေၼၼ်ႉ မီးပီႈၼွင်ႉ မီးႁိူၼ်းမီးယေး ၶဝ်ၵႂႃႇယူႇတၢင်း သင်ၵေႃႈ ၵုင်းၵေႃႇ ၼွင်ပိင်ၵုင်းၵေႃႇၶႃႈ။ ဢၼ်ၶဝ်ၸိူဝ်းၼၼ်ႉ သီႇႁႃႈၵေႃႉ။ ဢမ်ႇၸၢင်ႈလၢတ်ႈၶႃႈယဝ်ႉ။ တၢင်းမုင်ႈမွင်းတႄႉ ယၢပ်ႇၽိုတ်ႇၵူႈၸိူဝ်ႉၵူႈလွင်ႈၶႃႈယဝ်ႉ။ ဝႆႉၸဝ်ႈဝႃႈ တူဝ်ပျေႃႇမႃးယူႇၸိူင်ႉၼႆၵေႃႈ ၸႂ်ဢမ်ႇပျေႃႇၶႃႈ။ မိူၼ်ႁဝ်းယူႇတီႈႁိူၼ်းတီႈယေး ၼႂ်းၵၢင်ၸႂ်ၶဝ် ဢဵၼ်းဢၢၼ်း ၶႂ်ႈယွၼ်းဢၵူႇၺီႇ ၶႂ်ႈၸူဝ်းႁဵတ်းပၼ်ၼႃႈၵၢၼ်သၢင်ႈလၢင်းႁေ လႆႈမိူဝ်းၸိူင်ႉၼၼ်ၵူၺ်းၶႃႈဢေႃႈ။ မိူဝ်ႈဝၼ်းထီႉ 25 လိူၼ်ၾႅပ်ႇဝႃႇရီႇၼႆႉ ၸဝ်ႈသီႇရိထမ်ႇမပိပႃႇလ ဝတ်ႉဝေႇလုဝုၼ်ႇ တူၼ်ႈတီး ဢွၼ်ႁူဝ်သြႃႇလႄႈတၵႃႇ ဝဵင်းတူၼ်ႈတီးသေ ၵႂႃႇၸွႆႈထႅမ်ၵူၼ်းပၢႆႈၽေးသိုၵ်း တီႈဝတ်ႉၵျွင်းၵၢင်မိူင်း ၵျွင်းယွတ်ႈ ၵျွင်းၼမ်ႉၸဵတ်းလိၼ်း တင်းမူတ်းၸွႆႈထႅမ်ငိုၼ်း 28 သႅၼ် ဢိၵ်ႇယႃႈယႃ ၼမ်ႉမၼ်း ၵိူဝ် ၶူဝ်းၸႂ်ႉၶူဝ်းသွႆ ၸဵမ်ၸိူဝ်းၼႆႉ။ မိူဝ်ႈဢွၼ်တၢင်းတႄႉ ၶဝ်ယိုဝ်းၵၼ် ႁဝ်းလႆႈၼွၼ်းတီႈၼႂ်းႁူး မီး 4 ဝၼ်းလႄႈ 4 ၶိုၼ်း 5 ဝၼ်းလႄႈ 4 ၶိုၼ်း။ ယဝ်ႉၵေႃႈ ဝၢႆးထိုင်တဵင်ႈၶိုၼ်းမႃးၼႆႉ ၸုမ်းပူႇႁဵင်ၶဝ်လၢတ်ႈဝႆႉဝႃႈ တေႁွင်ႉပီႈၼွင်ႉတေႃႉသင်ႇ ပၢႆႈဢွၵ်ႇမူတ်းမူတ်းၼႆ ၸိူဝ်းဢၼ်ထူပ်းၽေးၼႆႉႁေ ယဝ်ႉၵေႃႈ ပီႈၼွင်ႉလွႆၶဝ်သမ်ႉ ဢမ်ႇၶၢမ်ႇပၼ်ဢွၵ်ႇ။ ၸဝ်ႈသြႃႇဢၼ်ပဵၼ်လွႆၸိူဝ်းၼၼ်ႉ မိူဝ်းၸွႆႈထႅမ် လၢတ်ႈပဵၼ်ၵႂႃႇပဵၼ်ၶိုၼ်း တၼ်းသီႇပွၵ်ႈ။ ၶဝ်သမ်ႉၶိုၼ်းမႃးဝႃႈ ႁင်းၸဝ်ႈသြႃႇၶဝ်ဝႃႈၼႆ သူပဵၼ်ၸႂ်ၽႂ်ၶူဝ်းလၢႆးႁႃႉၼႆဝႃႈ သူမႃးၸွႆႈထႅမ်ပီႈၼွင်ႉတေႃႉသင်ႇၶဝ်ဝႃႈၸိူင်ႉၼႆၼႆ။ ႁဝ်းပဵၼ်ၸႂ်ၽႂ်ၶဝ်တႄႉၵေႃႈ ဢမ်ႇၸႂ်ႈၼႃႇ။ ႁဝ်းဢီးလူပေႃႈမႄႈဝၢၼ်ႈၵူၼ်းမိူင်း ဢၼ်ၵူၼ်းဢၼ်လႆႈႁူႉၸွမ်းလွင်ႈသင် တေလႆႈမႃးထူပ်းၽေးၸွမ်းၸိူင်ႉၼႆၼႆဝႃႈ။ မၼ်းၵေႃႈ တုၵ်းယွၼ်းလၢတ်ႈၶဝ်ယဝ်ႉၼႆ ၸင်ႇပွႆႇလူင်းမႃး၊ ၶဝ်ၸင်ႇပွႆႇလူင်းမႃး ႁႂ်ႈဢွၼ်ၵၼ်လႆႈပႆတိၼ်မႃး။ လုၵ်ႉဢွၵ်ႇၼႂ်းႁူးမႃးၼႂ်းမိူဝ်ႈ 10 မူင်း လႆႈပႆတိၼ်မႃး လုၵ်ႉတီႈတေႃႉသင်ႇ ႁႂ်ႈဢွၵ်ႇၶၢဝ်းတၢင်းမႃး ပႆတိၼ်မႃးတီႈတေႃႉပၢင်သၢမ် တင်းၶိုၼ်း ပႆမႃးတေႃႇၽႅဝ်တီႈပၢင်ၸၢမ် မီး 7 လၵ်း။ ဢွၵ်ႇမႃးၼမ်ၶႃႈ။ မိူဝ်ႈႁဝ်းဢွၵ်ႇမႃး မီးၵူၼ်း 200 ပၢႆၶႃႈ ဢၼ်ဢွၵ်ႇမႃး ပဵၼ်ၵူၼ်းၼႂ်းဝၢၼ်ႈတေႃႉသင်ႇႁႄႉ ပႃႇၶႃးပႃးသၢမ်ၵေႃႉၵူၺ်းၶႃႈ။ လိူဝ်ၼၼ်ႉပဵၼ်ၸုမ်းတေႃႉသင်ႇ ဝၢၼ်ႈလူင်ဝၢၼ်ႈၵၢတ်ႇၶႃႈ။ ၶပ်ႉမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ၶႃႈယိင်းဢူႈမူၺ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ်သေၵမ်း။ မႂ်ႇသုင်ၶႃႈ။